မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 5 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေမႃးဢပ်ႉတဵတ်ႉၼႄ ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈ ၶၼ်ငိုၼ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်းၵၼ်ၼႆၶႃႈၼေႃႈ၊ ဢုပ်ႇဢူဝ်းၵူႈလွင်ႈလွင်ႈ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးတူၺ်း ၶၼ်လႅၵ်ႈငိုၼ်းၶႃႈၼႃႈ။ ပေႃးဝႃႈႁၼ်ၶၼ်လႅၵ်ႈငိုၼ်းယဝ်ႉ လၢႆလၢႆၵေႃႉၵေႃႈ တေတူၵ်းၸႂ်ၶႃႈၼေႃႈ။ ၶၼ်လႅၵ်ႈငိုၼ်း ဢပ်ႉတဵတ်ႉ လိုၼ်းသုတ်း ၼႂ်းဝၼ်းထီႉ 25 ၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈ 100,000 ပျႃးၼႆႉ လႆႈပၼ်ငိုၼ်းထႆး 900 ထိုင် 920 ဝၢတ်ႇၵူၺ်းယဝ်ႉၼႆၶႃႈဢေႃႈ။ ပေႃးဝႃႈ လုၵ်ႉတီႈငိုၼ်းမၢၼ်ႈသေ လႅၵ်ႈငိုၼ်းထႆးၶႃႈၼႃႈ၊ 100,000 ၼႆႉ လႅၵ်ႈငိုၼ်းထႆးလႆႈ 875 ဝၢတ်ႇၵူၺ်းယဝ်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေႁၼ်လႆႈဝႃႈ ၶၼ်ငိုၼ်းၼႆႉ မၼ်းတူၵ်းၶႃႈၼေႃႈ၊ ၶၼ်ငိုၼ်းမၢၼ်ႈၼႆႉ တူၵ်းလူင်းမႃးယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၶၼ်ၶမ်းၶႃႈၼေႃႈ၊ ၶၼ်ၶမ်းၼႆႉ ငိၼ်းဝႃႈ 50 ပၢႆယဝ်ႉၶႃႈ၊ တေလႆႈဝႃႈ ၶိုၼ်ႈဝႆးတႄႉတႄႉ ႁဵတ်းၸိူင်ႉၼႆဢေႃႈ။ ၶၼ်ၶမ်းတီႈၼႂ်းမိူင်းႁဝ်းၶႃႈၼႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸိူင်ႉၼႆၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇၼႆ ၵေႃႈဝႆႉႁေၵွၼ်ႇၶႃႈၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ၼႂ်းတွၼ်ႈတၢင်းႁၼ်ထိုင်ၼႆႉၵေႃႈ မၼ်းၵေႃႈလီသူၼ်ၸႂ်ၶႃႈၼႃႈ၊ ယွၼ်ႉပိူဝ်ႈဝႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ လၢတ်ႈၼႄမႃး ငဝ်းလၢႆးၼႂ်းပိုၼ်ႉတီႈတူဝ်ၸဝ်ႈၵဝ်ႇ ပၼ်တၢင်းႁၼ်ထိုင်မႃး ယဝ်ႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူဝ်းၼႆႉ။ မႂ်ႇသုင်ပီႈၼွင်ႉၶႃႈ တၢင်းတူၼ်ႈတီးၶႃႈ။ တူၼ်ႈတီးပဵၼ်ၸိူင်ႉႁိုဝ်ၽွင်ႈ၊ ၾူၼ်ၸွင်ႇတူၵ်းၶႃႈ၊ ယဝ်ႉၵေႃႈ ၸွင်ႇမႆႈၶႃႈ ၸွင်ႇၵတ်းၶႃႈ။ မႃးထႅင်ႈၶႃႈၼေႃႈ ၶၢဝ်ႇသိုၵ်းၼွၵ်ႈမိူင်း ၼၼ်ႉ ယွၼ်းသူးႁႂ်ႈႁွတ်ႈၸွတ်ႇတူဝ်ႈၵူႈတီႈမိူင်းတႆးတင်းသဵင်ႈသေၵမ်းၼႆဝႃႈၼေႃႈ။ ဢေႃႈၶႃႈ ၼၼ်ႉၼေႃႈ မိူဝ်ႈလဵဝ်တႄႉ ဝႃႈမီးဝႆႉယူႇတီႈလႂ်ၸိူင်ႉႁိုဝ်ၼႆတႄႉၵေႃႈ ပိူၼ်ႈၵေႃႈ ဢမ်ႇလၢတ်ႈတႅၵ်ႇလႅင်းၼၼ်ႉၶႃႈၼႃႇၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆ။ မႃးထႅင်ႈၶႃႈ ပိူၼ်ႈႁဵတ်းၵေႃႈ ပိူၼ်ႈဢဝ်ၵူၺ်းၶႃႈ၊ ဢမ်ႇၸႂ်ႈဝႃႈ ပိူၼ်ႈတေမႃးႁဵတ်းပၼ်လၢႆလၢႆ၊ ယႃႇပေၵွႆးၸူမ်းၶႃႈၼေႃႈ၊ ဝႃႈသင်ပဵၼ်ဢၼ်မၢၼ်ႇမႅၼ်ႈမၼ်းတႄႉ ၶႅၼ်းလီၶႃႈၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင် ၵဵဝ်ႇၵပ်းဝႆႉလွင်ႈ သိုၵ်းၼွၵ်ႈမိူင်း ၶဝ်ႈမိူင်းႁူမ်ႈတုမ်ၼႆႉ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင် တီႈလီသူၼ်ၸႂ်ၶႃႈၼႃႇ။ ပေႃးဝႃႈ မႃးလၢတ်ႈတူၺ်းလွင်ႈၸိူင်ႉၼႆ ပေႃးထၢမ်ဝႃႈၸႂ်ႈႁႃႉ မၼ်းၵေႃႈမႅၼ်ႈၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈၽႂ်လႂ်ၵေႃႈယဝ်ႉၶႃႈၼေႃႈ တီႈႁဵတ်းသၢင်ႈသင်သေမဵဝ်းမဵဝ်းၼႆႉ ပိူၼ်ႈၵေႃႈတိုၼ်းတႅမ်ႈဝႆႉဢဝ်ၶႃႈၼေႃႈ ဝႃႈၽႅၼ်ၵၢၼ်ပဵၼ်ၸိူင်ႉႁိုဝ် ယိူင်းဢၢၼ်းပဵၼ်ၸိူင်ႉႁိုဝ် ၼိုင်ႈ သွင် သၢမ် တေႁိုဝ်ႁိုဝ် သင်သေႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈ ပေႃးဝႃႈပဵၼ်ၼွၵ်ႈမိူင်းဝႃႈသင်ဝႃႈၸိူင်ႉၼႆၼႆႉ ၶဝ်ၶႅၼ်းတမ်းဝၢင်းၽႅၼ်ၵၢၼ်ဝႆႉၵမ်းလဵဝ်ၼၼ်ႉၶႃႈၼႃႇၼေႃႈ။ လွင်ႈပုၼ်ႈၽွၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ယူႇၵဵင်းလိူၼ်သေ ႁပ်ႉထွမ်ႇယူႇၶႃႈ။ ဢေႃႈ မႂ်ႇသုင်ပီႈၼွင်ႉၶႃႈ တၢင်းၵဵင်းလိူၼ်။ ၵဵင်းလိူၼ်ၼႆႉ ပေႃးထွမ်ႇၸိုဝ်ႈမၼ်းၼႆႉ မၼ်းႁၢင်ႈလီၼႃႇၼေႃႈ၊ ၸိုဝ်ႈမၼ်းႁၢင်ႈလီၼႃႇ ၸင်ႇဝႃႈၼၼ်ၶႃႈ။ ပိုၼ်ႉတီႈလီဢႅဝ်ႇလီလႄႇ မီးတီႈလႂ်ၽွင်ႈၶႃႈဢေႈ တီႈၵဵင်းလိူၼ်။ ၵဵင်းလိူၼ်ၼႆႉ သၢႆမွၵ်ႇႁွမ် ဢမ်ႇပႆႇယၢမ်ႈၽႅဝ်ၶႃႈၼႃႇ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ်တီႈတွၼ်ႈမႃး၊ ယိၼ်းၸူမ်းတီႈတွၼ်ႈမွၵ်ႇမႃးၼႆၶႃႈၼေႃႈ။ ဢူဝ်ႈ လီႁၵ်ႉလီပႅင်း ႁၢင်ႈလီႁၢင်ႈငၢမ်းတႄႉတႄႉၼႆၶႃႈ။ ယိၼ်းၸူမ်းတီႈလႆႈႁူႉၶၢဝ်ႇလၢၵ်ႇလၢႆးၼႆၶႃႈ။ ဢူဝ်ႈ ယိၼ်းၸူမ်းမိူၼ်ၵၼ်။ ပေႃးဝႃႈပီႈၼွင်ႉၶႃႈလႆႈၸႂ်ၶႃႈၼႃႇ ပၼ်ဢဵၼ်ပၼ်ႁႅင်း ယဝ်ႉၵေႃႈလၢတ်ႈမႃးၸိူင်ႉၼႆ ၶႃႈၵေႃႈမီးႁႅင်းၸႂ်တႄႉတႄႉၶႃႈ တီႈလႆႈၵႂႃႇႁႃၶေႃႈမုၼ်းႁေၵေႃႈ မႃးသျႄးၼႄၵၼ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈပီႈၼွင်ႉ မႃးလဵပ်ႈႁဵၼ်းၵႂႃႇၸွမ်းၵၼ် ႁဵတ်းၸိူင်ႉၼႆ မၼ်းမီးဢၼ်လီသူၼ်ၸႂ်ၼမ်ၼႃႇၶႃႈၼေႃႈ။ ဢၼ်တီႈႁဝ်းၶႃႈ တေလႆႈဝႃႈၸိူင်ႉႁိုဝ် ႁူႉဝႆႉမၼ်းၵေႃႈဢမ်ႇၽိတ်းၸိူင်ႉၼႆၶႃႈၼေႃႈ။ ၶွပ်ႈၸႂ်တီႈလႆႈႁူႉၶႃႈ။ ဢေႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယူႇၵျွၵ်ႉမႄးသေ ထွမ်ႇယူႇ။ ဢေႃႈၶႃႈ ထွမ်ႇယူႇတီႈလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ၾူၼ် မႂ်ႇသုင်ၵၢင်ၼႂ်ၸဝ်ႉၶႃႈ ၼႆၼေႃႈ။ ႁပ်ႉထွမ်ႇယူႇၵူႈၶၢဝ်းယၢမ်း။ ဢေႃႈၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ တိုၼ်ႇၸဝ်ႉမႃးၵၢင်ၼႂ်ၼေႃႈ ႁဵတ်းၵိၼ်ၶဝ်ႈၽၵ်းသင်ၵၼ်ၶႃႈမိူဝ်ႈၼႆႉ။ ပီႈၼွင်ႉၶႃႈ ၶဝ်ၵိၼ်ၶဝ်ႈၼႂ်ၵၼ်ၼေႃႈႁႃႉၼႄႇ။ ပေႃးၽႂ်လႆႈၵိၼ်ၶဝ်ႈၼႂ်ၵူႈဝၼ်းၼႆ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈ။ ၽႂ်လႆႈတီႈဢမ်ႇၵိၼ်ၵေႃႈ ပၼ်မႃးသီႇရူဝ်ႇၽွင်ႈၼႆၶႃႈၼႃႇ။ ပေႃးၽႂ်လႆႈၵိၼ်ၶဝ်ႈၼႂ်ၵူႈဝၼ်းၼႆၶႃႈ သၢႆမွၵ်ႇႁွမ်တေတူပ်းမိုဝ်းပၼ်ၼႆၶႃႈ။ ဢေႃႈ တေလႆႈဝႃႈ ၵျႃႉတႄႉတႄႉၶႃႈ လီတႄႉတႄႉၶႃႈ။ ယွၼ်ႉပိူဝ်ႈဝႃႈ ၶဝ်ႈၼႂ်ၼႆႉ မၼ်းၵေႃႈမီးၽွၼ်းလီၼႃႇၶႃႈၼႃႇ တွၼ်ႈတႃႇတူဝ်လႄႈ တွၼ်ႈတႃႇပၢႆးယူႇလီႁဝ်းၼႆၶႃႈ။ ၵူၺ်းၵႃႈ မၢင်ၵေႃႉၼႆႉ ႁူႉယူႇဝႃႈၼႆသေတႃႉၵေႃႈ ဢမ်ႇပေႃးၵိၼ်ၶဝ်ႈၼႂ် ၸိူင်ႉၼႆၵေႃႈ သမ်ႉမီးၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈ ယိၼ်းႁူမ်ၸူမ်းႁပ်ႉတွၼ်ႈ သိုၵ်းဢမေႇရိၵၢၼ်ႇ လႄႈ ဢင်းၵိတ်ႉၼႆၶႃႈဝႃႈ။ ဢေႃႈၶႃႈ ပေႃးႁဝ်းမႃးတူၺ်း ယဝ်ႉၵေႃႈ လဵပ်ႈႁဵၼ်းၵႂၢင်ႈၵႂၢင်ႈၵေႃႈ ၸိူင်ႉၼင်ႇႁၼ်ၼၼ်ႉၼေႃႈ ပီႈၼွင်ႉႁဝ်း လၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း သမ်ႉဝႃႈ မၼ်းတေမီးမိူင်းမႁႃႇဢမ်းၼၢတ်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ၸုမ်းၼႆႉၾၢႆႇၼႆႉၸွႆႈ ၸုမ်းၼႆႉၾၢႆႇၼႆႉၸွႆႈ ဝႃႈသင်ဝႃႈ ၸိူင်ႉၼႆၼႃႇၼေႃႈ။ ယူႇတီႈမေႃႈတွင်းသေ ႁပ်ႉထွမ်ႇယူႇၶႃႈ ၼႆဝႃႈၼေႃႈ။ ဢၼ်ပိူၼ်ႈဝႃႈ သိုၵ်းၵိၼ်ၸၢင်ႈဝႃႈယူႇ ၼၼ်ႉယဝ်ႉၶႃႈ ၼၼ်ႉယဝ်ႉ မၼ်းတေမီးဢႃႈၼေႃႈ သိုၵ်းၵိၼ်ၸၢင်ႈဝႃႈ ၸင်ႇဝႃႈၸိူင်ႉၼႆႁဵတ်းၼႆဢႃႈ။ တႄႇၼႆႉၵႂႃႇ တေဢမ်ႇႁတ်းၶီႇၶိူင်ႈမိၼ်ယဝ်ႉၶႃႈ သႂ်ႇ ဝႃႈၼၼ်ႁႃႉ ယႃႇပေဝႃႈၸိူင်ႉၼၼ်ၶႃႈ လေႃႇမၼ်းပဵၼ်ႁၢင်ႈၶႃႈ တင်းပိူၼ်ႈတင်းႁဝ်း ဢမ်ႇဝႃႈႁဝ်းၶႃႈတေၶီႇလူတ်ႉ ၶီႇၵႃး ၶီႇႁိူဝ်းမိၼ် ၶီႇႁိူဝ်း ၶီႇႁၢင်ႈၵေႃႈယဝ်ႉၶႃႈ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈၸၢင်ႈပဵၼ်ယူႇ မၼ်းၵေႃႈၸၢင်ႈမီးယူႇ ၽေးၵိုင်ႉၵၢင်ႉ ဢေႃႈ သင်ဝႃႈၸိူင်ႉၼႆ မၼ်းၵေႃႈဢမ်ႇၸႂ်ႈဝႃႈတေပဵၼ်ယူႇတႃႇသေႇၶႃႈလူးၼေႃႈ။ ယႃႇပေၵူဝ်ၶႃႈ တင်းပိူၼ်ႈတင်းႁဝ်း ၵူၺ်းၵႃႈ ႁဝ်းလူဝ်ႇမီးသတိၵႃႈၼၼ်ႉၵူၺ်းၼႃႇ။ ၶႃႈႁဝ်းသႂ်ႇမၢၵ်ႇႁွမ် ၶႂ်ႈသျႄးၼႄပၼ် ဢူၺ်းၵေႃႉဢူၺ်းၸဵဝ်းၶႃႈ ၸိူင်ႉႁိုဝ်ၼႆ လွင်ႈသင်သေဢမ်ႇဝႃႈၶႃႈၼေႃႈ ပေႃးမိူၼ်ၸိူင်ႉႁဝ်းလႆႈႁၼ်ၼႂ်းၶၢဝ်ႇ သင်ဝႃႈၸိူင်ႉၼႆ ၵူဝ်ႁႂ်ႈၼႆ မိူၼ်ၸိူင်ႉမၢင်ၵေႃႉၼႃႇ ၽိုၵ်းၶီႇလူတ်ႉၶိူင်ႈၼႆ ဢမ်ႇၸႂ်ႈၶႃႈ။ ပေႃးဝႃႈၵႂႃႇလူမ်ႉဢႃႈ ၵႂႃႇလူမ်ႉႁေပွၵ်ႈၼိုင်ႈ လူမ်ႉႁင်းၵေႃႉလဵဝ်ဝႃႈသင်ႁႃႉၼႆ ဢဝ်ၵူဝ်ပႅတ်ႈဢႃႈ ဢဝ်ၵူဝ်ပႅတ်ႈႁေ ၵေႃႈဢမ်ႇႁတ်းၶီႇထႅင်ႈႁေပွၵ်ႈၼႆ တႄႉတႄႉမၼ်းပဵၼ်ႁၢင်ႈၶႃႈ။ လူမ်ႉပွၵ်ႈလဵဝ်ၼႆႉ မၼ်းပဵၼ်ႁၢင်ႈၶႃႈ လူဝ်ႇၽိုၵ်းၶီႇထႅင်ႈၶႃႈ။ ယႃႇပေယွမ်းၵၢၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈလူမ်ႉတူၺ်းႁေပွၵ်ႈလဵဝ်ၵူၺ်းၼႆ ႁဝ်းၵူဝ်ဢမ်ႇႁတ်းၶီႇထႅင်ႈ ဝႃႈၵူဝ်လူမ်ႉဝႃႈသင် ၸိူင်ႉၼႆၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈဢမ်ႇမေႃၶီႇပႅတ်ႈၼေႃႈ။ ၵွပ်ႈၼၼ်လႄႈ ယႃႇပေၵူဝ်ၶႃႈ။ ၶႂ်ႈလၢတ်ႈဝႃႈၼႃႇ မၼ်းၵေႃႈဢမ်ႇၸႂ်ႈမီးႁဝ်းၵေႃႉလဵဝ်ၶႃႈၼေႃႈ မၼ်းၵေႃႈမီးၵူၼ်းတင်းၼမ်တင်းလၢႆႁႄႉၼႆ။ ၵူၺ်းၵႃႈ ဢၼ်ၶႂ်ႈၼႄႉၼမ်းတႄႉၵေႃႈ ႁဝ်းလူဝ်ႇလႆႈႁဵတ်းၸွမ်းၼင်ႇပၵ်းပိူင်ၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးပီႈၼွင်ႉၶႃႈတေၶီႇလူတ်ႉၶိူင်ႈၶႃႈၼေႃႈ ထီႉၼိုင်ႈၼႆႉ ႁဝ်းလူဝ်ႇလႆႈသႂ်ႇမၢၵ်ႇႁူဝ်ၶႃႈ။ မၢၵ်ႇႁူဝ်ႁႄႉၽေးၼႆႉ လူဝ်ႇလႆႈသႂ်ႇတႃႇသေႇၶႃႈၼႃႇ။ ယဝ်ႉၵေႃႈ ထီႉသွင်ၼႆႉ ႁဝ်းလူဝ်ႇလႆႈမီးသတိၶႃႈၼေႃႈ။ မိူဝ်ႈႁဝ်းၶႃႈၶီႇလူတ်ႉၶိူင်ႈၼႆႉ တူဝ်လႄႈၸႂ်ႁဝ်းၶႃႈ လူဝ်ႇလႆႈၸပ်းတီႈလူတ်ႉၶိူင်ႈ လူဝ်ႇလႆႈၸပ်းတီႈလူတ်ႉၶိူင်ႈလႄႈ လူဝ်ႇလႆႈၸပ်းတီႈတူဝ်ႁဝ်း။ မိူဝ်ႈႁဝ်းၶႃႈၶီႇလူတ်ႉၶိူင်ႈၵႂႃႇၼႆႉ ႁဝ်းတေၶပ်းၵႂႃႇတၢင်းလႂ် ႁဝ်းတေလဵဝ်ႉသၢႆႉ ႁဝ်းတေလဵဝ်ႉၶႂႃလႄႈ ၸိူင်ႉၼႆ ႁဝ်းလူဝ်ႇလႆႈမီးသတိၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶပ်းလူတ်ႉယူႇ ၸႂ်ႁဝ်းၶႃႈသမ်ႉၵႂႃႇမီးထႅင်ႈတီႈၼိုင်ႈၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈၶပ်းလူတ်ႉ ထုၵ်ႇလီလႄႇ ထုၵ်ႇလီၵူၺ်း လိုမ်းပႅတ်ႈလႄႈ ၸိူင်ႉမၼ်းတေယၢပ်ႇၽိုတ်ႇၶႃႈၼေႃႈ။ ၵေႃႈၶႂ်ႈပၼ်ႁႅင်းၸိူင်ႉၼႆ ယႃႇပေယွမ်းၵၢၼ်ႉ ယဝ်ႉၵေႃႈ ယႃႇပေၵူဝ်ၶႃႈ။ ပေႃးၶီႇလူတ်ႉၵႃး လူတ်ႉယူၼ်ႉၵေႃႈမိူၼ်ၵၼ် လူဝ်ႇသႂ်ႇသၢႆႁတ်းဢႅဝ်။ သၢႆႁတ်းဢႅဝ်ၼႆႉ မၼ်းမီးၽွၼ်းလီၼမ်ၼႃႇၶႃႈၼႃႇ ၵူႈၵေႃႉ။ မၼ်းမီးမၢင်ၵေႃႉ တီႈဢၼ်ၶဝ်ၶီႇၵႃးႁႅဝ်ၵေႃႈ ဢမ်ႇလႆႈသႂ်ႇသၢႆႁတ်းဢႅဝ် ပေႃးဝႃႈၺႃးၽေးၵိုင်ႉၵၢင်ႉ ၵႃးၵိုင်ႉၵၢင်ႉ ပႆႇၶႃႈပဵၼ်ႁၢင်ႈႁႃႉၼႆ မၼ်းတေၸၢင်ႈႁႄႉသဵၼ်ႈလႆႈ။ ၵႃႈၼႆႉ ပေႃးဝႃႈႁဝ်းၶႃႈသႂ်ႇသၢႆႁတ်းဢႅဝ်ၼႆ မၼ်းတေႁႄႉၵင်ႈ မၼ်းတေႁႄႉႁဝ်းၶႃႈဢမ်ႇသဵၼ်ႈ ဝႃႈႁၢင်ႈဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ မႂ်ႇသုင်ၶႃႈ သႂ်မွၵ်ႇႁွမ် ယူႇဝဵင်းလိူဝ်ႇသေ ထွမ်ႇယူႇ။ ဢေႃႈ မႂ်ႇသုင်ပီႈၼွင်ႉၶႃႈ တၢင်းဝဵင်းလိူဝ်ႇ မၼ်းတလေးၶႃႈၼေႃႈ။ ပဵၼ်ႁိုဝ်ၽွင်ႈၶႃႈ တီႈဝဵင်းလိူဝ်ႇ ၸွင်ႇမႆႈၶႃႈ ၸွင်ႇမႆႈၸွင်ႇႁွၼ်ႉ ၾူၼ်တူၵ်းဢႃႈၼေႃႈ။ ဝၼ်းၼၼ်ႉ လႆႈၶၢဝ်ႇဝႃႈ တီႈဝဵင်းလိူဝ်ႇၼႆႉ ႁွၼ်ႉမႆႈၼႃႇၼႆ ၸႂ်ပေႃးဢမ်ႇလီၶႃႈၼႃႇ။ ဢူဝ်ႈ ဢၵျွင်းဝႃႈ တၢင်းပွတ်းတွၼ်ႈပုၼ်ႉၵေႃႈ ႁွၼ်ႉမႆႈၼႃႇၼေႃႈ။ မိူဝ်ႈလဵဝ်တႄႉ ၾူၼ်တူၵ်းယဝ်ႉၼေႃႈ။ မႃးထႅင်ႈၶႃႈ ယူႇမိူင်းၼၢႆးသေ ထွမ်ႇယူႇၶႃႈ။ မႂ်ႇသုင်ပီႈၼွင်ႉၶႃႈ တၢင်းမိူင်းၼၢႆးၼႆႉၶႃႈၼေႃႈ။ ပီႈၼွင်ႉၶႃႈ တီႈသူင်ႇလိၵ်ႈၶႄႇမႃးၵေႃႈမီးၼႆႉၶႃႈ။ ဢေႃႈ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းမႃး ယူႇၵူႈတီႈၵူႈတၢင်းၼႆႉၶႃႈၼေႃႈ။ ၵေႃႈတႅမ်ႈမႃးလႆႈၶႃႈ ဢမ်ႇပဵၼ်သင်ၶႃႈၼေႃႈ။ ပီႈၼွင်ႉၶႃႈ သင်ထုၵ်ႇလိၵ်ႈဢၼ်လႂ်ၵေႃႈ သူင်ႇမႃးပၼ်လႆႈယူႇၼႆႉၶႃႈၼႃႇ။ တေမႃးဢၢၼ်ႇတူၺ်းဝႃႈ ပီႈၼွင်ႉၶႃႈ တႅမ်ႈမႃးဝႃႈႁိုဝ်ၼႆၼႆႉၼေႃႈ။ လိၵ်ႈၶႄႇၼႆႉ ဢေႃႈ ပီႈၼွင်ႉၶႃႈ မႃးၽိူမ်ႉထႅမ်မႃးဝႃႈ ဢၼ်ၶဝ်မႃးၼႆႉ မႃးမိူၼ်ၸိူင်ႉဝႃႈ မႃးသွၼ် ပဵၼ်မိူၼ်ၸိူင်ႉဝႃႈ သိုၵ်းႁပ်ႉၸၢင်ႈႁေၵေႃႈ မႃးသွၼ်ပၼ် ၵူၼ်းသိုၵ်းၼႂ်းပိုၼ်ႉတီႈႁၢင်ႈယူႇ ႁဵတ်းၼႆဝႃႈ။ ၶႃႈ ယိၼ်းၸူမ်းလီ ၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ မႂ်ႇသုင် ယိၼ်းလီႁပ်ႉတွၼ်ႈၼႆၶႃႈဝႃႈ။ ယိၼ်းလီႁပ်ႉတွၼ်ႈၼႆၼေႃႈ။ မႂ်ႇသုင်ၶႃႈ ဝဵင်းလၢႆးၶႃႈ ထွမ်ႇပၼ်ႁႅင်းယူႇၶႃႈ။ ၸႂ်ႈယဝ်ႉၶႃႈ မူတ်ႉလႄႈတင်းယုင်းၼၼ်ႉယဝ်ႉ။ ဢလူဝ်း မူတ်ႉလႄႈတင်းယုင်းၼႆႉတႄႉ ဢမ်ႇၸၢင်ႈႁဵတ်းႁိုဝ်ၼႆၼေႃႈ မၼ်းမႃးၶူပ်းႁဝ်းလႆႈၼေႃႈ မၢင်ပွၵ်ႈၼႆႉၶႃႈၼႃႇ။ ပဵၼ်မႃးထႅင်ႈၵေႃႉၼိုင်ႈ ပဵၼ်ၵူၼ်းၼိုင်ႈၵေႃႉၼႆႉ တေမီးသိၼ်ႁႃႈ ဢမ်ႇၼၼ်ၵေႃႈ ၼိုင်ႈတေလႆႈမီးယဝ်ႉၼႆၼေႃႈ။ ၸႂ်ႈယဝ်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း ပေႃးႁဝ်းထွမ်ႇဝႃႈသိၼ်ႁႃႈၼႆ မၼ်းမိူၼ်ၸိူင်ႉဝႃႈ ဢူဝ်ႇၶေႇ ႁဝ်းလူဝ်ႇလႆႈတိုဝ်းၵမ်သိၼ်ဝႃႈသင်ဝႃႈၼၼ်ႉၼႃႇ။ တႄႉတႄႉမၼ်းယဝ်ႉၼႆ ပေႃးဝႃႈႁဝ်းၶႃႈဢဝ်သိၼ်ႁႃႈမႃးသႂ်ႇၼႂ်းၸႂ်ႁဝ်းၼႆ မၼ်းပဵၼ်ပိုၼ်ႉထၢၼ်ၶွင်ၵၢၼ်ၸႂ်ႉၽဝၸၢတ်ႈပၢၼ် ႁႂ်ႈထုၵ်ႇမႅၼ်ႈၼၼ်ႉၶႃႈၼႃႇၼေႃႈ ဢမ်ႇၸႂ်ႈၶႃႈ။ ဢမ်ႇဝႃႈတေပဵၼ်ၵူၼ်းၶိူဝ်းလႂ်ၵေႃႈယဝ်ႉၶႃႈ ပိုၼ်ႉထၢၼ်ၵၢၼ်ၸႂ်ႉၸၢတ်ႈပၢၼ် ႁႂ်ႈမၼ်းပေႃးထုၵ်ႇမႅၼ်ႈႁၢင်ႈၸိူင်ႉၼႆ မၼ်းၵေႃႈပဵၼ်လွင်ႈလီၼၼ်ႉၼႃႇၼေႃႈ။ ယူႇၵျွၵ်ႉမႄး ထွမ်ႇယူႇၶႃႈ မူႇၸေႊၵေႃႈထွမ်ႇယူႇၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈ ပီႈၼွင်ႉမႄႈသၢႆႁဝ်းၵေႃႈထွမ်ႇယူႇၶႃႈၼေႃႈ။ ဢေႃႈၶႃႈ ပဵၼ်ႁိုဝ်ၽွင်ႈၶႃႈ တီႈမႄႈသၢႆ ဢၼ်တီႈၶၢဝ်ႇမႄႈသၢႆၼႆႉၼႃႇ ၶႃႈလႆႈႁၼ်မႅၼ်ႈ တီႈလႅၼ်လိၼ်ၼေႃႈ တီႈႁိမ်းၵွၼ်ႇထိုင်ၶူဝ်ၼႆႉ လူတ်ႉတိတ်း လူတ်ႉၵပ်ႉ လူတ်ႉႁၢင်ႈၼႃႇ ႁဵတ်းၸိူင်ႉၼႆၼႆၶႃႈ။ လႆႈႁၼ်ၶၢဝ်ႇငၢဝ်းဢွၵ်ႇမႃးၸိူင်ႉၼႆ။ မိူဝ်ႈလဵဝ်တႄႉ ၵူၼ်းၵိုၼ်းၼႃႇၶႃႈယူႇၼေႃႈ တီႈပွတ်းတွၼ်ႈမႄႈသၢႆၼႆႉ။ မႃးထႅင်ႈၶႃႈ ပီႈသၢဝ်ႁဝ်းမူႇၸေႊ။ ႁပ်ႉထွမ်ႇယူႇတီႈမူႇၸေႊၶႃႈ။ ယွၼ်ႉသင်လႄႈ မိူဝ်ႈၼၼ်ႉ ပေႃးၾူၼ်တူၵ်းသမ်ႉ ႁတ်းဢွၵ်ႇၶၢဝ်းတၢင်း မိူဝ်ႈလဵဝ်သမ်ႉ ဢမ်ႇပေႃးႁတ်း ဢမ်ႇႁတ်း။ မိူဝ်ႈလဵဝ်ၼႆႉ လူမ်းၼႆႉၵေႃႈ မၼ်းမႃးႁႅင်းၼႃႇၶႃႈ။ ပေႃးၾူၼ်တူၵ်းၼႆႉၵေႃႈ ၾူၼ်မၼ်းတူၵ်းႁႅင်းၼႃႇ ၵွပ်ႈပိူဝ်ႈၼၼ်ၼေႃႈၶႃႈ။ ၽေးသၽႃႇဝ မိူဝ်ႈလဵဝ် ႁၢဝ်ႈႁႅင်းၼႃႇ ပေႃးငိူင်ႉလႆႈၵေႃႈ ထုၵ်ႇလီငိူင်ႉၶႃႈၼေႃႈ။ ၽွင်းၾူၼ်တူၵ်းႁႅင်းၼႆႉ လွင်ႈဢွၵ်ႇၶၢဝ်းတၢင်းၼႆႉၼႆၶႃႈ။ ယူႇၵဵင်းတုင်သေ ထွမ်ႇယူႇဢေႃႈၶႃႈ။ မႂ်ႇသုင်ပီႈၼွင်ႉၶႃႈ တၢင်းၵဵင်းတုင်ၶႃႈ။ ပဵၼ်ႁိုဝ်ၽွင်ႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ပေႃးလၢတ်ႈလွင်ႈၵဵင်းတုင်ၼႆႉ ဢူဝ်ႈ ၶုၵ်းၸႂ်လႆႈ ပႃပိင်ႈဢူပ်း ယဝ်ႉၵေႃႈ တၢင်းၵိၼ်ၵဵင်းတုင်ၼႆႉၵေႃႈ မီးလၢႆလၢႆဢၼ်တီႈဝၢၼ်ၶႃႈၼႃႇ။ ပေႃးလၢတ်ႈလွင်ႈမူႇၸေႊ မူႇၸေႊၼႆႉ သေလၢႆၼႃႇၶႃႈၼႃႇ။ ၵေႃႈ မိူဝ်ႈတႄႇမၼ်းၼႆႉ ႁၢင်ႈႁႅၼ်းတေၵႂႃႇဢႅဝ်ႇမူႇၸေႊ တေၵႂႃႇတီႈမူႇၸေႊၼႆႉ မိူဝ်ႈၽုၵ်ႈတေၵႂႃႇဝႃႈၼႆ သမ်ႉႁိုဝ်ၵေႃႈ ဢမ်ႇႁူႉ ဢမ်ႇလႆႈၵႂႃႇပႅတ်ႈႁႂ်ႈၼႆၶႃႈၼႃႇ။ တီႈမူႇၸေႊၵေႃႈ လႅပ်ႈတေမီးတၢင်းၵိၼ်တၢင်းယမ်ႉ တင်းၼမ်တင်းလၢႆၼေႃႈ ၸဝ်ႈမႅၼ်ႈၶႃႈ။ မီးတၢင်းၵိၼ်သင်ၽွင်ႈၶႃႈ ၼႆၼေႃႈ။ မႃးထႅင်ႈၶႃႈ။ ႁႅၼ်းလူဝ်ႇတၢၼ်း ဢေႃႈ ၸွမ်း ဢေႃႈ ၼၼ်ႉၼေႃႈ ႁိုဝ်ၵေႃႈဢမ်ႇႁူႉၼႃႇ ၶဝ်သွင်ၵေႃႉၼၼ်ႉ။ မႃးထႅင်ႈ တၢင်းႁၼ်ထိုင် ႁဝ်းၵူၼ်းဝၢၼ်ႈၼွၵ်ႈတႄႉ ဢမေႇရိၵၢၼ်ႇ တေၶဝ်ႈမႃးမိူင်းႁူမ်ႈတုမ်ဢၼ်ဝႃႈၼၼ်ႉ ပဵၼ်လႆႈယူႇႁႃႉ ၼႆၶႃႈ။ ၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ မႃးထႅင်ႈၶႃႈၼေႃႈ။ သုတ်းတီႈမၼ်းပေႃးသဵင်ႈၵႂႃႇယဝ်ႉ သမ်ႉတိုၵ်ႉမႃးႁိမ်ၵၼ်ယူႇ ၶဝ်တေ ၼၼ်ႉၼႃႇဝႃႈ ႁိုဝ်ၵေႃႈဢမ်ႇႁူႉ ၶၢဝ်ႇငၢဝ်းမၼ်းလၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ။ မႃးထႅင်ႈၵေႃႉၼိုင်ႈ ပၼ်တၢင်းႁၼ်ထိုင်မႃး ပၼ်ႁႅင်းႁပ်ႉထွမ်ႇယူႇၶႃႈ ၼႆၼေႃႈ။ ၸၢတ်ႈပၢင်မႃႇသႃႇ ဢၼ်တၢင်းႁဝ်းသမ်ႉဝႃႈ လွႆၵူၼ်းတၢႆ။ ဢေႃႈ ႁဵတ်းၼႆၶႃႈ တၢင်းမူႇၸေႊႁွင်ႉဝႃႈၸိူင်ႉၼႆၶႃႈ။ ဢေႃႈ ယိၼ်းၸူမ်းတီႈၵွမ်ႉထႅမ်မႃး ၼၼ်ႉယဝ်ႉၶႃႈ။ တီႈၼိုင်ႈလႄႈတီႈၼိုင်ႈ မၼ်းၵေႃႈတေႁွင်ႉပိူင်ႈၵၼ်ၵႂႃႇ ဢိတ်းဢိတ်းဢွတ်းဢွတ်း ၸိူင်ႉၼႆၼၼ်ႉၼႃႇၼေႃႈ။ ႁၵ်ႉႁႅင်း လူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇ ၸႂ်ႈယဝ်ႉၶႃႈ လူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇ။ ပေႃးဝႃႈႁဝ်းၶႃႈမေႃႁၵ်ႉတူဝ်ၸဝ်ႈၵဝ်ႇ မေႃလုမ်းလႃးတူဝ်ၸဝ်ႈၵဝ်ႇယဝ်ႉ ႁဝ်းၵေႃႈၸင်ႇတေၸၢင်ႈမေႃႁၵ်ႉပိူၼ်ႈ ယဝ်ႉၵေႃႈလုမ်းလႃးပိူၼ်ႈၼႃႇၼေႃႈ။ ယိၼ်းၸူမ်းတႄႉတႄႉၶႃႈ ၼႆဝႃႈ ၶႂ်ႈယူႇ ယိၼ်းၸူမ်းတႄႉ ဢေႃႈ ယိၼ်းၸူမ်းမိူၼ်ၵၼ်ၶႃႈ ပၼ်ႁႅင်းထွမ်ႇယူႇၶႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ဢၼ်တၢင်းႁၼ်ထိုင်တီႈပီႈၼွင်ႉၶႃႈသူင်ႇမႃးၼၼ်ႉၼႆ တေၶိုၼ်းမႃးသိုပ်ႇဢၢၼ်ႇပၼ် ႁႂ်ႈပေႃးလႆႈႁပ်ႉ တေလႆႈဝႃႈၸိူင်ႉႁိုဝ် ၵူႈၵေႃႉယူႇၼႆၶႃႈ။ ဢဝ်တွၼ်ႈတႃႇတွၼ်ႈၼႆႉတႄႉၵေႃႈ တေယွၼ်းၵိုတ်းတီႈၼႆႈၵွၼ်ႇၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။